သဝၢတ်ႇလီ မႂ်ႇသုင်ၶႃႈ ပီႈၼွင်ႉတင်းသဵင်ႈၶႃႈၼေႃႈ၊ တီႈယူႇၼႂ်းမိူင်းၵမ်ႇၽႃႇလႄႈ မိူင်းၽီလႄႈ မိူင်းငရၢႆးၼႆႉၶႃႈၼေႃႈ။ မိူင်းငရၢႆးၼႆႉ ထွမ်ႇလႆႈယူႇ။ မိူဝ်ႈၼႆႉ ႁဝ်းမႃးဢုပ်ႇၵၼ် ၼႂ်းႁူဝ်ၶေႃႈတီႈဝႃႈ ႁဵတ်းသင်ဢုပ်ႇၵၼ်မႂ်ႇမႂ်ႇၼႆႉ ၶႅမ်ႉၼႃႇ။ ဢွၼ်းၵေႃႈထၵ်ႉ ထၵ်ႉႁႃၵေႃႈတွပ်ႇ တွပ်ႇၵေႃႈဝႆး။ ဢုပ်ႇထၢမ်ၵၼ် ပဵၼ်ၸိူင်ႉႁိုဝ် ၽွင်ႈထၢမ်တွပ်ႇၵၼ် ဢလူဝ်း ၸူးၸူးၸူး ၼႆႉၼႃႇ ၵျေႃႇၼႃႇ ဝႆးၼႃႇ။ တႄႇဝႃႈ မၼ်းလႆႈပႅင်ႇဢွၵ်ႇပဵၼ်သွင်မဵဝ်းၼႆႉၶႃႈၼေႃႈ။ ဢၼ်ၼႆႉ ဢၼ်မဵဝ်းလႅၵ်ႈ ပေႃးဢုပ်ႇၵၼ်ၼႃႇ ပေႃးႁဝ်းယင်းပဵၼ်ၵူၼ်းသၢမ်ၶၢၼ်းယူႇၼႃႇ ပေႃးႁဝ်းတၵ်ႉၵႂႃႇ ၶဝ်ၵေႃႈလႆႈတွပ်ႇမႃး၊ ပေႃးႁဝ်း ၶဝ်ၵေႃႈလႆႈထၢမ်ႁဝ်းမႃး ႁဝ်းၵေႃႈလႆႈထၢမ်ၵၼ်ၵႂႃႇၼႆၼႃႇ။ လႄႈၵေႃႈၼႆႉ ပေႃးႁဝ်းတၵ်ႉၵႂႃႇ ႁၼ်ၶဝ်ၶဵဝ်ၶဝ်ဢွၼ်းယူႇ ဢၼ်ၼႆႉ မၼ်းၵေႃႈ ပိူၼ်ႈႁဵတ်းၵၢၼ်ယူႇၼေႃႈ ပိူၼ်ႈတၼ်းၼေႃႈ ပိူၼ်ႈၵေႃႈပိုတ်ႇၼႅတ်ႉဝႆႉ ပိူၼ်ႈဝၢႆႇၾၢႆႇ ဢၢတ်ႇၸႃႇၾရီးၽွင်ႈ ၼႅတ်ႉပိူၼ်ႈဢၢတ်ႇၸႃႇၾရီး ပိူၼ်ႈၵေႃႈပိုတ်ႇဝႆႉ ပိူၼ်ႈပႆႇတၼ်း ပိူၼ်ႈႁဵတ်းၵၢၼ်ယူႇ။ ၵမ်းၼႆႉ ပေႃးႁဝ်းတၵ်ႉၵႂႃႇ ပိူၼ်ႈပႆႇတွပ်ႇ ပေႃးပိူၼ်ႈတၼ်းၼႃႇ ပေႃးၶဝ်တၼ်းၼႃႇ ၶဝ်တိုၼ်းတွပ်ႇမႃးၶႃႈ။ ပေႃးႁဝ်းယင်းသၢမ်ၶၢၼ်းၼႃႇ မၼ်းၵိုၼ်းဝၼ်းလႃႈ ၶဝ်တိုၼ်းတွပ်ႇမႃးၶိုၼ်း မၼ်းၵိုၼ်းဝၼ်း 1 ဝၼ်း 2 ဝၼ်း လိုဝ်ဝႃႈ ပေႃးၶဝ်ႁၢႆၵႂႃႇဝၼ်း 2 ဝၼ်း ပေႃးၶဝ်မႃးတွပ်ႇၶိုၼ်းၼႃႇ ၶဝ်တေလၢတ်ႈႁဝ်းဝႃႈ ၶဝ်ၵႂႃႇလႂ်မႃး ၶဝ်ႁဵတ်းသင် ၼႆႉ ၶဝ်တေလၢတ်ႈႁဝ်း။ ၼႆႉ မဵဝ်းထီႉၼိုင်ႈၼႃႇ ႁဝ်းတွင်ႈၶဝ်ႈၸႂ်ၵၼ်ၼႃႇ တၢင်ႇၵူၼ်းတၢင်ႇၶဝ်ႈၸႂ်ၵၼ်ၼႃႇ။ မဵဝ်းထီႉသွင် ဢၼ်ၼႆႉ ႁႂ်ႈထမ်ႇၸႂ်ဝႆႉၶႃႈလႃႈ ဝႃႈႁဝ်း မႂ်ႇသႂ်ႇသမ်ႇလပ်ႉၶဝ်ဢႃႈ။ ၼႆႉ မႂ်ႇမႂ်ႇတႄႉ ဢႃႈလႃႈ ၶႅမ်ႉၼႃႇ မၼ်းလႆႈၽၢၼ်ႇၵႂႃႇ ႁိုဝ် လိူၼ်သွင်လိူၼ်ၼေႃႈ ဢွၼ်းၵေႃႈဢမ်ႇထၵ်ႉ ထၵ်ႉၵေႃႈဢမ်ႇတွပ်ႇ မၢင်ပွၵ်ႈ ဢၢၼ်ႇယဝ်ႉၵေႃႈ မၢင်ပွၵ်ႈလႆႈတွပ်ႇမႃးၵေႃႈ ပဵၼ်ဝၼ်း 2 ဝၼ်း 3 ဝၼ်း လႄႈၵေႃႈ ဢမ်ႇမီး ဢမ်ႇလၢတ်ႈႁဝ်းဝႃႈ ၵႂႃႇႁဵတ်းသင်မႃး ၵႂႃႇလႂ်မႃး ၵႂႃႇႁဵတ်းၵၢၼ်ႁႃႉ ႁဝ်းတၼ်း ႁဝ်းယုင်ႈၼႅတ်ႉ ႁဝ်းမူတ်းႁႃႉ ထူဝ်းရသပ်းဢမ်ႇလီႁႃႉ ဢၼ်ၼႆႉၵေႃႈ ဢမ်ႇလၢတ်ႈၶႃႈၼႃႈ။ ႁၢႆၵႂႃႇဝၼ်း ဢမ်ႇလၢတ်ႈ 2 ဝၼ်းၵေႃႈ ဢမ်ႇလၢတ်ႈ။ ႁဝ်းထူဝ်းၵႂႃႇ တိတ်းသၢႆ တိတ်းသၢႆၵေႃႈ ဢမ်ႇလၢတ်ႈႁဝ်း ဝႃႈဢုပ်ႇပဵၼ်သင် ဢုပ်ႇၸွမ်းပီႈၼွင်ႉႁဝ်း ဢုပ်ႇပႃး ဢုပ်ႇၼႆႉၵေႃႈ ဢမ်ႇလၢတ်ႈၼႃႈ။ တင်းတင်းတီႈဢွၼ်ႇၼႃႈ ႁဝ်းထူဝ်းၵႂႃႇ တိတ်းသၢႆၼႃႈ။ ယဝ်ႉၵေႃႈ ဢမ်ႇထူဝ်းမႃးၶိုၼ်းၼေႃႈ။ ၽၢၼ်ႇၵႂႃႇဝၼ်း 2 ဝၼ်း ဢမ်ႇတၵ်ႉမႃး ဢမ်ႇဢုပ်ႇ ဢမ်ႇထၢမ်ႁဝ်း ဢမ်ႇသင်ယၢင်ႇ ႁဝ်းၽယႃးယၢမ်းတၵ်ႉၵႂႃႇ ၵေႃႈဢမ်ႇဢၢၼ်ႇႁႂ်ႈၼႆ ၶိုၼ်းထမ်ႇၸႂ်ၶႃႈလႃႈ မၼ်းၼၼ်ႉ ႁဝ်းဢမ်ႇၸႂ်ႈပုၼ်ႈတႃႇၶဝ် ႁဝ်းမႂ်ႇသႂ်ႇသမ်ႇလပ်ႉၶဝ်ယဝ်ႉဢႃႈ။ ထမ်ႇၸႂ် လူဝ်ႇၵႂႃႇထၢမ်ဝႃႈ ပဵၼ်သင် ပေႃးသင် ႁဵတ်းသင်ၶဝ်ဢမ်ႇတွပ်ႇၵႂႃႇဝႃႈ လူဝ်ႇၵေႃႈဢမ်ႇလီႁႃႉ မၼ်းၼႃႇ ဢလူဝ်း ယႃႇပေႁဵတ်း ငိူဝ်ႈ ပဵၼ်ၼၼ် ၶဝ် ၵူၼ်းမႂ်ႇသႂ်ႇၵေႃႈ ၶိုဝ်းမႂ်ႇသႂ်ႇ ၼေႃႈ ၼေႃႈ။ တေႃႇႁဝ်းလီ ႁဝ်းလီပေႃးတေတၢႆ ၶဝ်ၵေႃႈဢမ်ႇဢဝ်ၶႃႈ ပေႃးၵူၼ်းႁဝ်းမႂ်ႇသႂ်ႇသမ်ႇလပ်ႉၶဝ်ဢႃႈ ထမ်ႇၸႂ် မီးထႅင်ႈ ဢီႈသင်ထႅင်ႈ မႃး မွၵ်ႇၵၼ်ၼႃႇယဝ်ႉ။ တီႈထူပ်းၵၼ်ၵူႈဝၼ်းၼၼ်ႉၼႃႇ ၵဝ်ထၵ်ႉမႃး မႂ်းဢမ်ႇထၵ်ႉၵဝ်ၼႆႉ ပၼ်ႁႃလိူင်ႈလူၵ်ႈတႅၵ်ႇၶႃႈ တူဝ်ၼႆႉ ဢွၼ်ၶဵဝ်တင်းဝၼ်းတင်းဝၼ်း ထၵ်ႉၵေႃႈဢမ်ႇထၵ်ႉမႃး။ ၶဝ်ႁဵတ်းထၵ်ႉလႃႇၵေႃႈ ၶဝ်ဢမ်ႇၶႂ်ႈဢုပ်ႇႁဝ်းၼႃႇ ထမ်ႇၸႂ်ၶႃႈ ယႃႇပေယင် ယႃႇၵေႃႈလွၵ်ႇ ပေႃးႁဝ်းယင်းပဵၼ်ၵူၼ်းသၢမ်ၶၢၼ်းၼႃႇ ၶဝ်တိုၼ်းထၢမ် ၶဝ်တိုၼ်းတၵ်ႉမႃး တႄႇမၢင်ၵေႃႉၵေႃႈ ဢမ်ႇႁတ်းတၵ်ႉၽႂ်ၵွၼ်ႇၵေႃႈမီးၶႃႈၼႃႇ။ မၢင်ၵေႃႉ ႁဝ်း မၢင်ပွၵ်ႈ ႁဝ်းတွင်ႈပဵၼ်ၽၢႆႇႁၢႆၵႂႃႇၶႃႈ။ ပေႃးဝႃႈယင် ႁဝ်းၵေႃႈတၵ်ႉၵႂႃႇယူႇၶၢင်ႈလဵဝ် တၵ်ႉၵႂႃႇယူႇၽၢႆႇလဵဝ်တိၵ်းတိၵ်း တၵ်ႉၵႂႃႇၵူႈဝၼ်း ၵူႈဝၼ်း။ ၵမ်းၼႆႉ ပေႃးႁဝ်းထူဝ်းၵႂႃႇတိတ်းသၢႆ ဢမ်ႇထူဝ်းမႃးႁႃႁဝ်းၶိုၼ်း၊ ပေႃးႁဝ်းဢမ်ႇတၵ်ႉၵႂႃႇၵေႃႈ ဢမ်ႇတၵ်ႉမႃးႁႃႁဝ်း ဝႃႈထၢမ်ႁဝ်း ပေႃးႁဝ်းပဵၼ်ၸိူင်ႉႁိုဝ်ၽွင်ႈ ႁႂ်ႈႁဝ်းဢႅၼ်ႇၸွမ်းၶဝ်ယူႇၽၢႆႇလဵဝ်ဢႃႈ။ ဢႅၼ်ႇႁႂ်ႈတိၵ်းတိၵ်းဢႃႈ ၶွႆႈထၢမ်ၶွႆႈထူဝ်းၼၼ်ႉၼႃႇ ၽၢႆႇလဵဝ်ဢႃႈ။ တႃႇၶဝ်ဢမ်ႇထၢမ်ႁဝ်းႁႂ်ႈမဵဝ်းဢႃႈ မဵဝ်းၼၼ်ႉၵေႃႈ ႁဝ်းၵေႃႈၼႃႇၸႃႇတူၺ်းဢွၵ်ႇဢဝ်ဝႃႈ ၶဝ်ဢမ်ႇၶႂ်ႈဢုပ်ႇၸွမ်းႁဝ်းႁႃႉ ဢမ်ႇလူဝ်ႇဢၼ်ၼၼ်ႉ တၵ်ႉၵႂႃႇတိၵ်းတိၵ်း တႃႇၶဝ်ဢမ်ႇထၢမ်ႁဝ်းႁႂ်ႈမဵဝ်းဢူဝ်ႈ မၼ်းဢမ်ႇၸႂ်ႈလွၵ်ႇၶႃႈ။ မိူၼ်ႁဝ်းၼႆႉ ဢႅၼ်ႇၸွမ်းၶဝ်ၽၢႆႇလဵဝ် မၼ်းၼၼ်ႉမႆႈသႆႈယဝ်ႉ ပွႆႇ ပွႆႇ ပွႆႇၶႃႈ မၼ်းၼၼ်ႉၶႃႈ။ ဢေႃႈ မွၵ်ႈၼႃႈၶႃႈ ၽႂ်ၺႃးထူပ်းၺႃးၸိူင်ႉႁိုဝ်ၵေႃႈ ၶွမ်းမႅၼ်ႉဝႆႉလႆႈၶႃႈၼေႃႈ။